ဝႃႈ ၼႂ်းၵႂၢမ်းငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၵ်ႉၸ တုၵ်ႉၶ ၼတ်ႉတႃႇဝႃႈ သၢမ်ၶႃၼႂ်းၶမ်း ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူႈယွၼ်ႉပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေးမဝ်ႇ ပၼ်ႁႂ်ႈမၼ်းလုတ်ႈလွႆယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇပုတ်ႉထၽႃႇသႃႇ ၼႆႉမၼ်းၼႆႉ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈယဝ်ႉ ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယၢၵ်ႇၶျေႃး ယွၼ်းဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်ႈ သုၼ်ႇၵွၼ်ႇ တီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ၽြႃးယႃႇ ပေႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼွႆႉ ႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆးၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ်ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ်ၵိၼ်ပႆလွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵူၼ်းဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင်လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇၺႃႇ တီႈပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႇဢုပ်ႇ ၶႂ်ႈယင်းပၼ်မၼ်းၶမ်ယဝ်ႉ ႁႃၶၢဝ်းမိူင်း ႁူႉလၢတ်ႈထွႆၽႄၼႄတၢင်း သင်ဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိၵ်ႇၶူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ၵၼ်ၸဝ်ႈႁဝ်းၶဝ်ၼႆၼႃႇ။ သင်ဝႃႈၼႆၵေႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ ၸွမ်းၼင်ႇ ပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵႂၢမ်းငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ် ၵျၢမ်ႇၶိုင်ဝူၼ်ႉၸဵၼ်ႇၸႃး ဢၼ်ၼႂ်းမိူင်းတႆးသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်မႃးထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵွၼ်ႇၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇ ယုၵ်ႉယေႃး ၸဝ်ႈၶူးမေႃႈၼႃႇ။ ဢေႃႈ ၸဝ်ႈလီမုင်ႈတူၺ်းၵွၼ်ႇၼေႃႈ ၵူႈတီႈၵူႈတၢင်း မႂ်ႇသႂ်။ သင်ဝႃႈ တူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ် ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇမၼ်းသၼ်ႇသိၼ်သွၼ်ၼေႃႈ ဢၼ်ၼႆႉ ၶႅၼ်းလႄႈ တေႃႇၸိုင်မၼ်း ထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈဝူင်းၾႆး မိၼ်ၶိုၼ်ႈမိူဝ်းဝတ်ႉ ၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈ လႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်းၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႇ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ ငိုၼ်းႁွင်ႇငိုၼ်း ၵိုၼ်းဝႆႈၼႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႇ လႄႇလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉထွမ်ႇယိၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ယူႇတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com လႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ။ တႅမ်ႈဢွၵ်ႇမႃးဝႃႈ ပေႃႉဢွၵ်ႇမႃးဝႃႈ PANKAO ႁေႃးဢၢၼ်ႇဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းႁႅၼ်းဢဝ်သႂ်ပၢၼ်ႇသႂ်ပိူၼ်ႈ ၸွမ်းလိူၼ်ၸွမ်းလၢဝ် တီႈယူႇၼိူဝ်ၵၢင်ႁၢဝ် တီႈမီးတၢင်းၶိုၼ်ႈယႂ်ႇမၢၵ်ႈမီး တူဝ်တွၼ်း သူင်ႇၵၢပ်ႈဢၢပ်ႈယိၼ်း သူင်ႇပၼ်ထိုင်ႁိူၼ်းထိုင်ယေး ထိုင်တီႈပီႈၸေး တီႈယူႇတီႈၵိၼ်တီႈသဝ်း ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃးသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်မႃးဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ပီႈၼွင်ႉႁဝ်းၶႃႈ ထိုင်ၶိင်ႇၼႃႇလီႇၵွင်ႈမွင်းယၢမ်းပႅတ်ႈယဝ်ႉၼႆလႄႈ တႃႇဝုၼ်ႇပုၼ်ႈၽွၼ်း ၼႃႈတီႈၸိူဝ်ႉၶိူဝ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး ၸဵမ်ဝၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈၸွႆႈၵၼ်မႃးဢုပ်ႇ ၵႂၢမ်းတႆးတေႃႇၵၼ်လၢတ်ႈ ၵႂၢမ်းတႆးတေႃႇၵၼ်ထွမ်ႇ ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈယဝ်ႉ မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ မိူဝ်ႈၼႆႉ တႄႇငဝ်ႈၶိုၼ်ႈမႃးၵေႃႈ ယွၼ်းဢဝ်ၼမ်ႉၵႂၢမ်းလွမ်မုၼ်တူၼ်ၸႂ်ပၼ် ပဵၼ်ၼမ်ႉၵႂၢမ်းၵဵဝ်ႇလူၺ်ႈလွင်ႈတၢင်းႁၵ်ႉပၢၼ်ပဵၼ်ၵူၼ်း ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈပဵၼ်ဢမတထႅင်ႈၵေႃႉၼိုင်ႈၵေႃႈ ၸၢႆးဢွင်ႇၶမ်း။ ၼမ်ႉၵႂၢမ်းၶွင်ၸၢႆးဢွင်ႇၶမ်း ၸၢႆးဢွင်ႇၶမ်းၼႆႉ ပဵၼ်ၸုပ်ႈၸၢတ်ႈသႅၼ်းလဵဝ်ၵၼ်တင်း ၸၢႆးၶုၼ်သႃႇဢွင်ႇၼႄႇ လၢဝ်ပိူင်းၼႄႇ သၢႆမၢဝ်းၼႄႇ ၼၢင်းသႅင်လိုၼ်းၶမ်း ၼၢင်းမုၼ်းမိူင်းၼႄႇ ၸႃႉၸိူဝ်းၼႆႉ ပိူၼ်ႈယူႇႁူင်းႁဵၼ်း ၸုပ်ႈသႅၼ်းလဵဝ်ၵၼ်ၶႃႈ။ ပိူင်ႈၵၼ်ၵႂႃႇ ပီသွင်ပီၵၢၼ်ၼၼ်ႉၵူၺ်း။ ၵၢပ်ႈပၢၼ်ၼၼ်ႉ ၵွပ်ႈပိူဝ်ႈဝႃႈ ဢူဝ်ႈ ပေႃႈမႄႈပိူၼ်ႈ မီးငိုၼ်းမီးၶမ်းၼေႃႈ၊ ပိူၼ်ႈသူင်ႇႁႂ်ႈလုၵ်ႈလၢင်း လႆႈၵႂႃႇႁဵၼ်းၼႂ်းဝဵင်း။ ပဵၼ်ၼင်ႇၼႆၶႃႈ၊ ၸူပ်း 6 တၢၼ်းၼႄႇ 10 တၢၼ်းၼႄႇ 9 တၢၼ်းၼႄႇ 12 တၢၼ်းၼႄႇ ၼၼ်ႉၼႃႇ ႁဵတ်းႁႂ်ႈပိူၼ်ႈၶုၵ်းၶူၼ်ႉဝူၼ်ႉ ၵွပ်ႈပိူဝ်ႈပိူၼ်ႈမေႃလိၵ်ႈဢွၼ်တၢင်း ပိူၼ်ႈလဵပ်ႈႁဵၼ်းႁူႉ ၼႂ်းၵမ်ႇၽႃႇဢွၼ်တၢင်းပိူၼ်ႈၼႆလႄႈ ႁဵတ်းႁႂ်ႈလႆႈတႅမ်ႈၼမ်ႉၵႂၢမ်းဢွၵ်ႇမႃးဝႃႈ ဝူတ်ႈဢွၼ်ႇႁဝ်း ၼၼ်ႉၼႃႇ။ ၼမ်ႉၵႂၢမ်းၶွင်ၸၢႆးဢွင်ႇၶမ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝူတ်ႈၵၢမ်ႇပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ၊ ပုတ်ႉထၵေႃးတမၽြႃးပဵၼ်ၸဝ်ႈႁဝ်းၶႃႈ လႆႈၶျႃႉပၵ်းပိူင်ယိူင်းမၢႆဝႆႉဝႃႈ ၵေႃႇတင်ႈပူၵ်းတင်ႈ ၶုၵ်းၶူၼ်ႉဝူၼ်ႉဢွၵ်ႇမႃး ပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လူၵ်ႈလေႃးၵီႇယ ပဵၼ်ၼင်ႇႁိုဝ် ပေႃႈၸေးလေး ၵေႃႈပွင်ႇဝႃႈ ႁဝ်းတိုၵ်ႉၶႂ်ႈမီး ၶႂ်ႈလႆႈ ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈၶိုၼ်ႈယႂ်ႇ ၶႂ်ႈမၢၵ်ႈမီး ၶႂ်ႈတူဝ်းတွၼ်း ၶႂ်ႈလႆႈၽူဝ် ၶႂ်ႈလႆႈမေး ၶႂ်ႈလႆႈပိတ်ႉၸေး ၶႂ်ႈမီးလုၵ်ႈမီးလၢင်း ၶႂ်ႈမီးလုၵ်ႈမီးလၢၼ် ၼႆႉပိူၼ်ႈႁွင်ႉဝႃႈ ႁဝ်းယူႇၼႂ်းလူၵ်ႈၶွင်လေႃးၵီႇယ။ ၸိူဝ်းၸႃႉယူႇၼႂ်းလူၵ်ႈၶွင်လေႃးၵုတ်ႉတရ ၵေႃႈပွင်ႇဝႃႈ တႃႇတီႈတေၶတ်းၸႂ် ၼင်ႇႁိုဝ်တေယၢၼ်လႆႈ ၼင်ႇႁိုဝ်တေလိုမ်းလႆႈ လွင်ႈတၢင်းမၢၵ်ႈမီး ဢၢႆႁွမ်ဢၢႆႁိုၼ်း ဢႃႇယတၼတၢင်းၼွၵ်ႈ ၼင်ႇႁိုဝ်တေဢမ်ႇလႆႈမႃးၵဝ်း ဢႃႇယတၼတၢင်းၼႂ်းၶွင်ႁဝ်း ၸႂ်ၶွင်ႁဝ်းၼႄႇ တႃၶွင်ႁဝ်းၼႄႇ ႁူၶူႈလင်ႁဝ်းၼႄႇ ဢႃႇယတၼတၢင်းၼႂ်း ၼင်ႇႁိုဝ်တေဢမ်ႇလႆႈၵႂႃႇၵွင်ႈမဝ်းယူႇၸွမ်း ဢႃႇယတၼတၢင်းၼွၵ်ႈ။ ဢၢႆႁွမ်လႄႈ ႁူၶူႈလင်မၼ်းၵူႈၵၼ်လူး။ တၢင်းႁၢင်ႈလီတၢင်းလဝ်းမၼ်းၵူႈၵၼ်တင်းမၢၵ်ႇတႃၵူၼ်းလူး။ ၸႂ်ၵူၼ်းမၼ်းၵေႃႈ ၵူႈၵူပ်ႉၵူႈၵၼ်တင်း ပေႃးလႆႈႁၼ်ယဝ်ႉၵျိူၵ်ႈ ပေႃးလႆႈႁၼ်ယဝ်ႉၸၢၼ်ႈၸင်း ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ လေႃးၵုတ်ႉတရၵေႃႈ ပွင်ႇဝႃႈ တႃႇတီႈတေတႅပ်းတတ်းၸႂ်ၵျၢင်ႉၵမ်ၼပ်ႉယမ်ၵႂႃႇ ဢမ်ႇၶႂ်ႈလႆႈၽူဝ် ဢမ်ႇၶႂ်ႈလႆႈမေး ဢမ်ႇဢဵၼ်းဢၢၼ်းဢဝ်ၽူဝ်ဢဝ်မေး ဢမ်ႇဢဵၼ်းဢၢၼ်းတီႈတေမီးပိတ်ႉၸေးႁင်ယဝ်ႉ တေတႅပ်းတတ်းၸႂ်ဝိၼ်ႇဝၢႆႇလင်ပႅတ်ႈလေႃးၵီႇယသေလႄႈ ၵျၢင်ႉၵမ်ၼပ်ႉယမ် တႃႇဝုၼ်ႇပုၼ်ႈၽွၼ်းတူဝ်ၸဝ်ႈၵဝ်ႇ တေပူၼ်ႉတၢင်းတုၵ်ႉၶယၢပ်ႇၵိၼ်းႁႂ်ႈလႆႈ ဢမ်ႇဢဵၼ်းဢၢၼ်းတီႈတေမီးၼႃႈႁိူၼ်းတႃယေး ဢမ်ႇဢဵၼ်းဢၢၼ်းတီႈတေမီးပိတ်ႉၸေးငိုၼ်းၶမ်းသင်ယဝ်ႉ ၼၼ်ႉပိူၼ်ႈႁွင်ႉဝႃႈ လူၵ်ႈၶွင်လေႃးၵုတ်ႉတရ။ ပုတ်ႉထၵေႃးတမၽြႃး ထိုင်ဢမိင်ႉၶျႃးဝႆႉပၼ်ဝႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵီႇယၵေႃႈယဝ်ႉ တႃႇႁဝ်းတေမေႃယူႇၵႂႃႇၵိၼ်ၵႂႃႇ တၢင်းၵျၢင်ႉလီၵမ်လီၵေႃႈယဝ်ႉ ၸႃႉၸိူဝ်းၼႆႉ ႁႂ်ႈၼပ်ႉယမ်ၵူဝ်းၵႂၢႆႇဢဝ်ပိင်ႇၺႃႇတီႈလီတီႈသုတ်း ဢဝ်မႃးၵျၢင်ႉ ဢဝ်မႃးၵမ်ၶႃႈ ပရိယတ်ႉတိသႃႇသၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁႂ်ႈမေႃၵျၢင်ႉၵမ်ၼပ်ႉယမ်ယူႇပႃႈတႂ်ႈဝႃႈ ဝူတ်ႈၵၢမ်ႇတီႈလီတီႈသုတ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီၸွမ်းမႃး တၢင်းၶီၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းလႆႈၵႂႃႇၵျွင်း ဝၼ်းသိၼ်ဝၼ်းၽြႃး ၼွၼ်းၵၢၼ်ႇၼွၼ်းၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈလူႇလႆႈလွင်း လႆႈလွင်းသွမ်းၵၢင်ၼႂ် ၸွႆႈထႅမ်ပေႃႈမႄႈပီႈၼွင်ႉ ၺႃႇတိၵႃႇ ၸိူဝ်းၸႃႉပဵၼ်ၵူၼ်းယူႇၼႂ်းမိူင်းၶူင်းၵၢင် ၸႃႉၸိူဝ်းၼႆႉ မၼ်းတေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းလူး။ ဢမ်ႇၸႂ်ႈလႆႈဝႃႈ ၵႂႃႇၸွႆႈပိူၼ်ႈၼေႃႈ ၵမ်းၼၼ်ႉၵေႃႈၸွႆႈမႃး မႂ်းဢမ်ႇႁူႉၵုင်ႇမုၼ်ၵဝ် ၼႆႉဢမ်ႇလႆႈၵုသူဝ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃးၵေႃႈ ႁႂ်ႈႁဝ်းၶတ်းၸႂ်ယူႇၼႂ်းပိင်ႇၺႃႇတီႈလီလႄႈ ဝူတ်ႈၵၢမ်ႇတီႈလီ ပဵၼ်ၼင်ႇၼႆၼေႃႈ။ ပၼ်ဢဵၼ်ပၼ်ႁႅင်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းလႄႈ ၵူႈၼႃႈႁၵ်ႉ ၵူႈၼႃႈႁိူၼ်းတႃယေး ၵူႈၵူပ်ႉၵူႈၵူႈ တိုၵ်ႉႁႃႁၵ်ႉၵၼ်ပႅင်းၵၼ် ၸႃႉၸိူဝ်းၼႆႉ ၼင်ႇႁိုဝ်တေမီးဝူတ်ႈၵၢမ်ႇတီႈလီတေႃႇၵၼ်ၵေႃႈ တႄႇတီႈမၼေႃးၵၢမ်ႇ တႄႇတီႈၸႂ်ၵူၼ်းၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ပေႃးၽႂ်လႆႈမေႃလိၵ်ႈမေႃလၢႆး မေႃႁဵၼ်းႁူႉၵေႃႈ ၵႂႃႇၽိုတ်ႇပူၺ်ႇ ပိုတ်ႇၽုၺ်ႇတူၺ်းၶႃႈလႃႈ။ ဢမ်ႇဝႃႈတၢင်းလိၵ်ႈတႆးၵေႃႈယဝ်ႉ လိၵ်ႈထႆးၵေႃႈယဝ်ႉ လိၵ်ႈမၢၼ်ႈၵေႃႈယဝ်ႉ မီးတင်းသဵင်ႈၶႃႈ တီႈလႆႈဢဝ်မႃးပိုၼ်ၽႄႈ ၽတ်းႁေႃးပျႃးၼႄပၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဢမ်ႇဝႃႈတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼင်ႇႁိုဝ်တေ ၽႄႈလိုဝ်းလင်ၵႂႃႇ ဝၼ်းတႃႇမိူဝ်းၼႃႈ။ သျႄးပၼ်တၢင်းၼႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 လႄႈ ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ သိုပ်ႇသျႄးတီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵေႃႉလႆႈ မိူဝ်ႈၼႆႉ ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆး ၵူမ်ႈၵွမ်ႈၼွမ်းဝႆႈယဝ်ႉၼႆလႄႈ လူဝ်ႇ မိူဝ်ႈဝႃးၼႆႉၵေႃႈ ပဵၼ်ဢၼ်လႆႈၸူၵ်ႈလႆႈလၢပ်ႈၵၼ် ပီႈၼွင်ႉႁဝ်းၶႃႈ။ မွင်ၵေႃႈလႆႈႁူဝ်ႁဵင်ၶႃႈ။ တိုၵ်ႉပူႇၸေႃႇလႆႈမႃး လိူၼ်လဵဝ်ၵူၺ်း ပေႃႈၸေးလေး တိုၵ်ႉပူႇၸေႃႇလႆႈမႃး 3 လိူၼ်ၵူၺ်းၶႃႈ။ မွင်ၵေႃႈလႆႈႁူဝ်သွင်ႁူဝ်မိုၼ်ႇ မွင်ၵေႃႈလႆႈႁူဝ်သႅၼ် မွင်ၵေႃႈပႅၼ်ၵႂႃႇပႅၼ်မႃးၵေႃႈ လႆႈပဵၼ်ႁူဝ်လၢၼ်ႉ ၸၢတ်ႈတင်းၸၢတ်ႈ ပၢၼ်တင်းပၢၼ်။ ပေႃးမေႃသိုပ်ႇသၢၼ်တိုဝ်းၵမ်သေလႄႈ မီးတၢင်းမၵ်းမၼ်ႈမၼ်ႈၵိုမ်း ၸႂ်ႉပိင်ႇၺႃႇၺၢၼ်ႇ ယူႇၵႂႃႇၵိၼ်ၵႂႃႇ ဢမ်ႇၶဝ်ႈပၢင်တေႃႇပၢင်လွင်း ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇလႄႇမိူၵ်ႈလႄႇလိူင်ႇၵေႃႈ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈထွင်ႇပိူင်းပၼ် ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ တေလႆႈၸၢမ်ႇၸေႇၸိမ်ႇ ပိတ်ႉၸေးငိုၼ်းၶမ်း တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ ပေႃးမေႃယူႇၵႂႃႇၵိၼ်ၵႂႃႇၼႆၵေႃႈ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်းယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လႆႈၼမ်ၵေႃႈယဝ်ႉ လႆႈဢေႇၵေႃႈယဝ်ႉ ၶႅၼ်းတေႃႈၶတ်းၸႂ် ႁႂ်ႈႁူႉၸၵ်းၽႄမႅင်ႇပဵၼ်သၢမ်ပုၼ်ႈ။ ပုၼ်ႈတီႈၼိုင်ႈ ႁႂ်ႈမေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း ယႃႇပေလိုမ်းၶႃႈ။ ႁႅၼ်းဢဝ်ၶဝ်ႈသွမ်းၽၵ်းသွမ်းၼႄႇ ၶဝ်ႈမေႃႈၽၵ်းဝၢၼ် ၶဝ်ႈၵႅင်ႉသွႆးၽၵ်းၵႅင်ႉသွႆးၼႄႇ ၸႃႉၸိူဝ်းၼႆႉ ၵႂႃႇလူႇၵပ်းဢၢပ်ႈပၼ် ပူႇႁဝ်းၼၢႆးႁဝ်း ပိူၼ်ႈယၢမ်ႈလဵင်ႉႁဝ်းၼႄႇ ပေႃႈသိုပ်ႇမႄႈသိုပ်ႇႁဝ်းၼႄႇ ပေႃႈၵဵပ်းမႄႈၵဵပ်းႁဝ်းၼႄႇ ၸႃႉၸိူဝ်းၼႆႉ ပိူၼ်ႈလူႉႁၢႆတၢႆပႅတ်ႈႁဝ်းယဝ်ႉ ပီႈလႄႈၼွင်ႉ ၼွင်ႉလႄႈပီႈ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ပိူၼ်ႈၵႂႃႇႁဵတ်းၵၢၼ်ဝၢၼ်ႈၵၢၼ်မိူင်း တၢင်တႅၼ်းပဵၼ်ၼႃႈႁိူၼ်းႁဝ်းသေလႄႈ ပိူၼ်ႈလႆႈလူႉႁၢႆတၢႆပႅတ်ႈၵႂႃႇ ၵႂႃႇႁၢပ်ႇၶျေႃး ႁပ်ႉၵိၼ်ၸၢင်ႈ ႁၢပ်ႇၶျေႃးၺႃးငီႈ ႁႅမ်ၺႃးငႅၼ်း ဢၢပ်ႇလိူတ်ႈဢၢပ်ႇၼိူဝ်ႉ လူႉႁၢႆတၢႆမႅတ်ႈ တီႈၵႄႈၵၢင်လွႆ ၼႂ်းပႃႇၼႂ်းထိူၼ်ႇ ၸႃႉၸိူဝ်းၼႆႉ ဝိၺိၺ်ႇၵၢၼ်ပဵၼ်ၵူၼ်းၶွင်ၶဝ် ၵုသူဝ်ႇၶဝ်ဢေႇၼႆလႄႈ ႁဝ်းၸိူဝ်းၸႃႉပဵၼ်ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁဵတ်းမႃးႁႃလႆႈ မီးပိင်ႇၺႃႇၺၢၼ်ႇ လႆႈႁူပ်ႉထူပ်းၼႃႈၵၢၼ်တီႈလီ ၼႃႈႁိူၼ်းတီႈလီသေလႄႈ မီးငိုၼ်းၶမ်းပိတ်ႉၸေးၵေႃႈ ၽွင်းယၢမ်းလႆႈၸူၵ်ႈလႆႈလၢပ်ႈမႃးၼင်ႇၼႆ ၽႄလူႇၵပ်းဢၢပ်ႈပၼ်ၶဝ်သေလႄႈ သၢင်ႈပႃႇရမီႇဝႆႉ ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တၢင်းႁၵ်ႉတၢင်းပႅင်း ၵူၼ်းသွင်ၵေႃႉ တေလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေႃႇပေႃးလႆႈပဵၼ် ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈသၢင်ႇ ပေႃႈၸၢင်ႈမႄႈၸၢင်ႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ မီးလုၵ်ႈယဝ်ႉ ၼင်ႇႁိုဝ်တေမီးလၢၼ် မီးလၢၼ် ၼင်ႇႁိုဝ်တေမီးၵေႃႉမႃး သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ႁဝ်းၵႂႃႇၼႃႈ။ ဢမ်ႇၸႂ်ႈလႄႈဝႃႈ လႆႈမႃးတၢၼ်ႇလႂ် တေႃႉလူႇတင်းသဵင်ႈ ၼၼ်ႉၵေႃႈ တေဢဝ်တီႈလႂ်မႃးၵိၼ်လႃႇ တေဢဝ်တီႈလႂ်မႃးယူႇၵႂႃႇၵိၼ်ၵႂႃႇလႃႇ လုၵ်ႈလၢင်းႁဝ်း ၸွင်ႇတေလႆႈၵိၼ်ၶဝ်ႈမုၼ်းၼမ်ႉၼူမ်းၼႄႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလႆႈမႃးၵႃႈႁိုဝ်လႃႇ လႆႈမႃး 10,000 ၼိုင်ႈသွင်း ႁဝ်းတေလူႇၵပ်းဢၢပ်ႈႁေ 1,000 တေ 500 500 ဢၼ်ၼႆႉပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈႁဝ်းၵိုတ်း တႃႇတီႈတေယူႇၵႂႃႇၵိၼ်ၵႂႃႇ တႃႇတီႈတေသိုပ်ႇသၢၼ် တႃႇတီႈတေလဵင်ႉၼႃႈႁိူၼ်းတႃယေး တင်းၽူဝ်တင်းမေး ယူႇၸွမ်းၵိၼ်ၵၼ်ၵႂႃႇလႆႈ မီးငိုၼ်းၸွႆႈ ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၼိုင်ႈၶၼ်သွင်ၶၼ် ႁဝ်းၵေႃႈတိုၵ်ႉၵိုတ်းငိုၼ်းယူႇထႅင်ႈလူး ၸဵတ်းပႅတ်ႇၶၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လႆႈမႃးတၢၼ်ႇလႂ် လႆႈမႃးၸွႆႈလူႇတင်းၸွႆႈ လႆႈမႃးႁဵင်လူႇတင်းႁဵင် ယဝ်ႉ ႁဝ်းတေယူႇၵႂႃႇၵိၼ်ၵႂႃႇၼင်ႇႁိုဝ်လႃႇ။ ႁဝ်းလူဝ်ႇၵိၼ်ၶဝ်ႈ လူဝ်ႇၵိၼ်ၼမ်ႉလူး လူဝ်ႇၼုင်ႈလူဝ်ႇပႆလူး လူဝ်ႇသၢင်ႈၶွၼ်ႇလူး လူဝ်ႇႁဵတ်းဝႂ်လူး ပီႈၼွင်ႉႁဝ်းၶႃႈၼေႃႈ။ တွင်ႉၵူၼ်းမၼ်းၸႂ်ႈတၼ်မိူၼ်ၼင်ႇၶႃလူးၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပၼ်ဢဵၼ်ပၼ်ႁႅင်းၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ ၽႂ်လႂ်တေယူႇၵႂႃႇၵိၼ်ၵႂႃႇ ၸရိူဝ်းၸရႃး မိူၵ်ႈမိူၵ်ႈလိူင်လိူင် ၵေႃႈဢမ်ႇလႆႈဝႃႈႁင်းၽႂ်လႂ် ဢမ်ႇယွၼ်းသဵၼ်ႈၼႄတေႃႇၽႂ်လႂ်ၶႃႈ။ ၵူၺ်းၼႃႇဝႃႈ ပုၼ်ႈတီႈၼိုင်ႈလႆႈမႃးၵေႃႈ ၸိူဝ်းၸႃႉလႆႈဢမျၢတ်ႈ ၵႃႉတီႈလိၼ်ဝႃႈ ၵႃႉၶၢႆတီႈလိၼ်ဝႃႈ ဢမျၢတ်ႈတီႈႁဝ်းၵႃႉဢွင်ႇၶၢႆမၢၼ်ဝႃႈ ၸႃႉၸိူဝ်းၼႆႉ ၽႄပဵၼ်သၢမ်ပုၼ်ႈ ၼင်ႇႁဝ်းလႆႈၸူၵ်ႈလႆႈလၢပ်ႈၼႆႉ ပီႈၼွင်ႉႁဝ်းၶႃႈ။ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇၼႂ်းႁိူၼ်းၶႃႈ။ ၸမ်တေဢွၵ်ႇဝႃႇယဝ်ႉၼႆၼႆႉ လိူၼ် 11 တေမိူဝ်းယွၼ်းၵၼ်ႇတေႃး ပေႃႈထဝ်ႈမႄႈထဝ်ႈႁဝ်းဢိတ်းၼိုင်ႈ ပေႃႈမႄႈႁဝ်းဢိတ်းၼိုင်ႈ။ ပၢၼ်ၼႆႉ လႆႈၼမ်ႁွမ်သိမ်းဝႆႉ ပၼ်သႂ်ႇထူင်သႂ်ႇထွင်း တၢင်ႇဝႆႉတီႈၶဵင်ႇၽြႃး ဢွၵ်ႇဝႃႇမႃး တေမိူဝ်းၵၼ်ႇတေႃး ၸႃႉၸိူဝ်းၼႆႉ ဢဝ်ငိုၼ်းၶမ်းသႂ်ႇၼႂ်းထူင်ၼႂ်းထွင်းၼႃႇ မွင်ပွၵ်ႈႁဝ်းသိုဝ်ႉၶွင်ၽၢၵ်ႇၶွင်တွၼ်ႈမိူဝ်း ပိူၼ်ႈၵေႃႈဢမ်ႇၵျိူၵ်ႈလူး ပီႈၼွင်ႉႁဝ်းၶႃႈ။ ဢဝ်ငိုၼ်းတွၼ်ႈၼၼ်ႉၼႃႇ ပိူၼ်ႈတေၶႂ်ႈၵႂႃႇသိုဝ်ႉၵိၼ်ထူဝ်ႇၼဝ်ႈ ပိူၼ်ႈတေၵႂႃႇသိုဝ်ႉၵူၼ်းထဝ်ႈ ပိူၼ်ႈၶႂ်ႈၵိၼ်ဢီႈသင် ႁႂ်ႈပိူၼ်ႈၵႂႃႇသိုဝ်ႉဢဝ်ၵေႃႉလဵဝ် ပိူၼ်ႈၵေႃႈလႆႈဢဝ်ငိုၼ်းၼၼ်ႉၼႃႇ သႂ်ႇထူင်ထွင်း သႂ်ႇၼႂ်းပၢၼ်ႇၼႂ်းၽိူၼ် ႁႅၼ်းပဵၼ်ၵွၵ်းမွၵ်ႇ လူႇၵပ်းဢၢပ်ႈ ယွၼ်းၵၼ်ႇတေႃးတေႃႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ၸႂ်ႉၸၢႆႇၼႂ်းႁိူၼ်းႁဝ်း လုၵ်ႈလၢင်းႁဝ်းၵေႃႈ လူဝ်ႇမေႃလူလွမ် ႁႂ်ႈၶဝ်မီးပိင်ႇၺႃႇၺၢၼ်ႇ လႆႈႁဵၼ်းလိၵ်ႈႁဵၼ်းလၢႆး ပီႈၼွင်ႉႁဝ်းၶႃႈၼေႃႈ။ ပေႃးၶႂ်ႈလုၵ်ႈလၢင်းႁဝ်းလၵ်းလႅမ် ႁဝ်းပဵၼ်ပေႃႈပဵၼ်မႄႈၵေႃႈ လူဝ်ႇႁႂ်ႈၶဝ်လႆႈႁဵၼ်းလိၵ်ႈႁဵၼ်းလၢႆး ပီႈၼွင်ႉႁဝ်းၶႃႈ။ ၵႂၢမ်းပိူၼ်ႈလိၵ်ႈပိူၼ်ႈ ၵႂၢမ်းမႂ်ႇ ႁဝ်းၵေႃႈလူဝ်ႇမေႃႁဵၼ်းႁူႉၶႃႈ။ လွင်ႈၵဝ်ႇၵဝ်ႇ ၽႃႇသႃႇၶိူဝ်းတႆး ၵႂၢမ်းတႆး ၽိင်ႈထုင်းတႆး လိၵ်ႈလၢႆးတႆး လုၵ်ႈလၢင်းႁဝ်းၵေႃႈ ယႃႇပေႁႂ်ႈလႆႈယူႇယၢၼ်ၵႆၼေႃႈ။ ၸွႆႈႁႂ်ႈလုၵ်ႈလၢၼ် မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ႁႂ်ႈသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ပီႈၼွင်ႉႁဝ်းၶႃႈ။ ၸႂ်ႉၸၢႆႇၼႂ်းႁိူၼ်းၼႂ်းယေးၼေႃႈ။ ဢမ်ႇၸႂ်ႈဝႃႈ လႆႈမႃးတၢၼ်ႇယဝ်ႉ ဢဝ် မိူဝ်ႈၼႆႉ ၵဝ်တိူဝ်ႉထီႇမႃးလႄႈ ဝၢၼ်ႈတႂ်ႈမႃးလႄႈ ဝၢၼ်ႈၼိူဝ်မႃးလႄႈ ဝၢၼ်ႈတူၵ်းမႃးလႄႈ ဝၢၼ်ႈဢွၵ်ႇမႃးလႄႈ မိူဝ်ႈၽုၵ်ႈၵေႃႈ ၵႂႃႇၸွမ်းယေႃႇၸွမ်းၶႄႇ ဝၢၼ်ႈတႂ်ႈဝၢၼ်ႈၼိူဝ် ႁဵတ်းၵႂႃႇႁဵတ်းမႃး ဢမ်ႇၵိုတ်းငိုၼ်းႁေပျႃး ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇၼႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈတီႈသွင် မေႃၸႂ်ႉၸၢႆႇၼႂ်းႁိူၼ်း ပီႈၼွင်ႉႁဝ်းၶႃႈ ႁႂ်ႈလုၵ်ႈလၢင်းလႆႈႁဵၼ်းလိၵ်ႈႁဵၼ်းလၢႆး မီးမေးၵေႃႈ ႁႂ်ႈမေးလႆႈႁဵတ်းႁၢင်ႈႁဵတ်းၽၢင်ၽွင်ႈ မီးၽူဝ်ၵေႃႈ ႁႂ်ႈၽူဝ် လႆႈလူလွမ်လုမ်းလႃး တၢင်းလႅပ်ႈလီလႅပ်ႈလဝ်း တူဝ်ၸဝ်ႈၵဝ်ႇဢိတ်းၼိုင်ႈ။ ဢမ်ႇၸႂ်ႈဝႃႈ ၶူၼ်ႁူဝ်ပေႃးဢမ်ႇၵႅတ်းသေ ပွၵ်ႈၼူတ်ႇၵေႃႈ ပေႃးယၢဝ်း ပေႃးတေၽိူဝ်လႆႈ ဢမ်ႇၸႂ်ႈလူး ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်းမၼ်းၵေႃႈ ၽူဝ်ႁဝ်းလူဝ်ႇၵႂႃႇၵပ်းသိုပ်ႇ ၵႂႃႇၵႃႉၵႂႃႇၶၢႆ ဝၢၼ်ႈတႂ်ႈဝၢၼ်ႈၼိူဝ်ဝႃႈ လူဝ်ႇၵႂႃႇၵပ်းသိုပ်ႇလွင်ႈၼႃႈၵၢၼ်ဝႃႈ တၢင်းႁဵတ်းႁၢင်ႈႁဵတ်းၽၢင် တၢင်းမူတ်းသႂ်ၵႃႇယ တူဝ်ၶိင်းတၢင်းယိင်းလႄႈၸၢႆး မၼ်းၵေႃႈ ဢယေးယႂ်ႇလူး။ ဢမ်ႇၸႂ်ႈဝႃႈ တေၵႂႃႇဢုပ်ႇဢူဝ်းလွင်ႈၼႃႈၵၢၼ် ဢူဝ်ႈ ၼႃႈၵၢၼ်ၼၼ်ႉ ပဵၼ်ႁူဝ်သႅၼ်ႁူဝ်လၢၼ်ႉ ႁဝ်းသမ်ႉပၼ်ႇၸပဵင်းၵႂႃႇ ၵႂႃႇတီႈတေၵႂႃႇဢုပ်ႇ တႃႇတီႈတေၵႂႃႇႁပ်ႉမဝ်ၵိၼ်ၸၢင်ႈပိူၼ်ႈ ၽႂ်လႂ်လႃႇ တေယုမ်ႇယမ်ႁဝ်းလႆႈ။ ပိူၼ်ႈၵေႃႈ ဢုပ်ႇၸွမ်းၵေႃႉတီႈပိူၼ်ႈၶီႇၵႃးမႃးၼႄႇ ၵေႃႉတီႈပိူၼ်ႈမီးႁၢင်ႈမီးၽၢင်တီႈလီသေႁဝ်းၼႄႇ ပိူၼ်ႈၵေႃႈဢုပ်ႇၸွမ်းၵူၼ်းၼင်ႇၼၼ်ၼႃႇ။ ပေႃးၸိူင်ႉၼင်ႇၼၼ်ၵေႃႈ မေႃၶိုင်ပွင်ယူႇၵႂႃႇၵိၼ်ၵႂႃႇ ဢမ်ႇလႆႈသဵင်ႈလႆႈၼႄႇ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်။ ပုၼ်ႈတီႈသၢမ်ၵေႃႈ ဢယေးယႂ်ႇၼေႃႈ ႁူႉၸၵ်းမေႃႁွမ်သိမ်းၵဵပ်းဝႆႉ ပီႈၼွင်ႉႁဝ်းၶႃႈ။ ၵဵပ်းပဵၼ်ငိုၼ်းၼႄႇ ၵဵပ်းပဵၼ်ၶမ်းၼႄႇ တီႈၵႃႈၶၼ်မၼ်း ယုပ်ႈယွမ်းထိုင် ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉၶမ်းၵေႃႈ သိုဝ်ႉၶမ်းတႄႉတႄႉၼႃႇ၊ ငိုၼ်းၵေႃႈ ႁွမ်သိမ်းငိုၼ်း တီႈဝၢၼ်ႈမိူင်းပိူၼ်ႈ ႁုပ်ႈသိမ်းၵၼ်ဢဝ်လၢႆၼႃႇ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉတီႈလိၼ်ၵေႃႈ သိုဝ်ႉတီႈတႄႉတႄႉ၊ ပေႃးဢမ်ႇလႆႈႁၼ်တီႈ ယႃႇပေသိုဝ်ႉလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ပေႃးတီႈလဵဝ်ၵူၺ်းၶႃႈ။ ဢူဝ်း ၸဝ်ႈမၼ်းမီးပဵၼ်ပၢၵ်ႇၵေႃႉႁဵင်ၵေႃႉပုၼ်ႉ ၵူၼ်းႁဝ်းၺႃးပိူၼ်ႈပႅတ်ႉပိူၼ်ႈလႅၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵူၼ်းၵေႃႉၼိုင်ႈ ၼၢမ်ႇၵၢမ်ႇဢူၼ်ႈပိူဝ်ႉ လၢတ်ႈဝႃႈ ႁႂ်ႈလွႆးပႅတ်ႈ ဢမ်ႇႁဵတ်းၶႃႈ။ ၵမ်းလိုၼ်းသုတ်းမႃး ၺႃးတႆးၵေႃႉတႆးသေ ႁိမ်းႁွမ်းၵၼ်ၼႆႉ မႃးယွၼ်းၵူႈႁိမ်ငိုၼ်းၶႃႈ။ ငိုၼ်း 10 သႅၼ်ၶႃႈ ပၼ်ၵႂႃႇလၢႆလၢႆၼၼ်ႉ ပၼ်ႁိမ်ဝႃႈ ႁိမ်ဝူင်းလဵဝ်ၶႃႈ။ မိူဝ်ႈလဵဝ်ၼႆႉ လႆႈမႃး 4 ပီပၢႆဢႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈၶိုၼ်းႁေပျႃး ၵႂႃႇလႄႇႁႃပိူၼ်ႈ ပိူၼ်ႈလိုပ်ႈဢွၵ်ႇႁိူၼ်းထႅင်ႈၼၼ်ႉလူး ပီႈၼွင်ႉႁဝ်းၶႃႈ။ ၼၼ်ႉၽွင်းယၢမ်း ၼၢမ်ႇၵၢမ်ႇၶဵဝ် ၸတႃဝုတ်ႉ ၵၢမ်ႇဢူၼ်ႈပိူဝ်ႉ လၢတ်ႈပၼ်ယဝ်ႉ ပေႃးဢမ်ႇပႆႇလႆႈသုမ်းၵေႃႈ ဢမ်ႇပႆႇႁူႉမွင်ၵေႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸူမ်းသိူဝ်းၸွမ်းၶႃႈ။ ဢမ်ႇဝႃႈတၢင်းၵဵင်းမႆႇ ဢမ်ႇဝႃႈတၢင်းလမ်းပုၼ်းလမ်းပၢင်း တၢင်းမိူင်းၵွၵ်ႇ ၵုင်းထဵပ်ႈ တၢင်းရယွင်းၵေႃႈယဝ်ႉ ပီႈၼွင်ႉတၢင်းၼမ်ႉပၢင်ႇလၢႆႇၵေႃႈယဝ်ႉ ပီႈၼွင်ႉၵဵင်းႁၢႆး ၼွင်ႉယိင်းၼွင်ႉၸၢႆး ၵဵင်းတုင် ၵဵင်းတွင်း ပီႈပႂ်ႉထၢမ်မုင်ႈမွင်း ထွမ်ႇယိၼ်းၵၼ် ပီႈၼွင်ႉတၢင်းမႄႈဢၢႆႇတႃႈတွၼ်း ပီႈၼွင်ႉတၢင်းမိူင်းၽၢင် ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းပဵင်းလူင် မိူင်းပၢႆး ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းၵုင်းမႆႉသၵ်း ၼႃးၵွင် မူးမၵႃႇယွၼ်း ၸႃႉၸိူဝ်းၼႆႉ ပီႈၼွင်ႉတၢင်းဝဵင်းၶုၼ်ယူမ် ၸႃႉၸိူဝ်းၼႆႉ တီႈလႆႈၸူၵ်ႈလႆႈလၢပ်ႈၵၼ်ၼေႃႈ။ ဢူဝ်း တေတေႃႉၶဝ်ႈဝႆႉဝၼ်းလႂ်လီၶႃႈ၊ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ၊ ဝၼ်းႁူဝ်ၶဝ်ႈတေပဵၼ်ဝၼ်းၸၼေႇ ဝၼ်းသဝ်တီႈ 21၊ ဝၼ်းၸၼေႇ ဝၼ်းသဝ်တီႈ 28 ၼၼ်ႉတေပဵၼ်ဝၼ်းႁူဝ်ၶဝ်ႈ ၼႂ်းၽွင်းယၢမ်းလိူၼ် 11 မႂ်ႇၼႆႉၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တေဢဝ်ၼႆႉၵႂႃႇၼႃႈ မီးမိူဝ်ႈၼႆႉၼေႃႈ။ ဝၼ်းဢၢင်ႇၵၢမ်ႇမိူဝ်ႈၼႆႉ တႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တႆးဢဝ်ၶိုၼ်းၵၼ်ၶႃႈ မိူဝ်ႈၼႆႉ ပွင်လေႃးၵၼ်ၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း လႄႈ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း မီးမိူဝ်ႈၼႆႉ။ မီးပုၵ်ႉတႁူး ဝၼ်းပုတ်ႉတီႈ 18 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 20 ဝၼ်းၸၼေႇ ဝၼ်းသဝ်တီႈ 21 ဝၼ်းပုၵ်ႉတႁူး ဝၼ်းပုတ်ႉတီႈ 25 ၵျႃႇသပတေး ဝၼ်းၽတ်းတီႈ 26 သွၵ်ႉၵျႃႇ ဝၼ်းသုၵ်းတီႈ 27 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 28 ယဝ်ႉၵေႃႈ လိူၼ် 11 မႂ်ႇၶိုၼ်ႈ 15 ၶမ်ႈ လိူၼ် 11 မူၼ်းဢွၵ်ႇဝႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉပဵၼ်ဝၼ်းဢွၵ်ႇဝႃႇ ယဝ်ႉၵေႃႈ ၽြႃးလူင်းမိူင်း ဝၼ်းတၼင်းလႃႇ ဝၼ်းၸၼ်တီႈ 30 တေပဵၼ်လိူၼ် 11 လွင်ႈ 1 ၶမ်ႈ ဝၼ်းၼၼ်ႉပဵၼ်ဝၼ်းၽြႃးလူင်းမိူင်း ပိူၼ်ႈၵေႃႈတေတုင်းသွမ်းၶႃႈ။ ၵၢၼ်ၵျွင်းလႂ်ယူႇၼိူဝ်လွႆ ပိူၼ်ႈၵေႃႈတေပႆလူင်းၶူဝ်လႆမႃးသေလႄႈ ၸဝ်ႈတၵႃႇၵေႃႈပႂ်ႉထႃႈ လွင်းသွမ်း ၶဝ်ႈသွမ်းသၢၼ် ၶဝ်ႈသွမ်းသုၵ်း ပဵၼ်ၵျႃႇသၢၼ်ဝႃႈ ၶဝ်ႈသွႆးဢေႃႇတေႃႇဝႃႈ ၸႃႉၸိူဝ်းၼႆႉ လူႇၵပ်းဢၢပ်ႈလႆႈတင်းသဵင်ႈၶႃႈၼေႃႈ။ ဝၼ်းတီႈပိူၼ်ႈတုင်းသွမ်း ဝၼ်းၽြႃးလူင်းမိူင်း ဝၼ်းတၼင်းလႃႇ ဝၼ်းၸၼ်တီႈ 30 ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၼေႃႈ။ ၼင်ႇတီႈလႆႈၵႂႃႇပူႇၸေႃႇၵၼ်တီႈၵျွင်း ဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ဢေႃႈ။ တၢင်းလမ်းပုၼ်းၵေႃႈ ယူႇတီႈဝၢၼ်ႈ ဢၼ်ၼႆႉၶႃႈ ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ။ ယဝ်ႉၵေႃႈ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်ႇၵႃႇမိူဝ်ႈၼႆႉ ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 17 လိူၼ် ပီႈၼွင်ႉတႆးႁဝ်း တေပဵၼ်လိူၼ် 11 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၶႃႈ။ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူင်ႉၼင်ႇႁိုဝ်ၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ဝၼ်းဢင်ႇၵႃႇ ပိူၼ်ႈလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈလႂ်ၸၢၵ်ႈယဝ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ် တေၸႃႉသိုဝ်ႉလႃးလႃး။ ၽႂ်လႂ်ၶႂ်ႈႁဵတ်း ႁဵတ်းလႃႈ ဢမ်ႇလႆႈႁၢမ်ႈသီႈ ပီႈၼွင်ႉႁဝ်းၶႃႈ။ တၵ်းတေလႆႈၺႃးၽေးၶဵၼ်ဢၼ်ႇတရႄႇ ၵွပ်ႈပိူဝ်ႈၶိူင်ႈၸၢၵ်ႈၼၼ်ႉၵမ်းလဵဝ်ဢႃႈ။ မၢင်ၵေႃႉသိုဝ်ႉၽူင်းမႃး လိူၼ်ၼိုင်ႈ သိုဝ်ႉပဵၼ်သၢမ်ၶိူင်ႈပုၼ်ႉ ပီႈၼွင်ႉႁဝ်းၶႃႈ။ သိုဝ်ႉၵႃးမႃး ၵမ်းၵႂႃႇၶီႇတူၵ်းႁူၺ်ႈတူၵ်းလွႆဝႃႈ ၵမ်းၵႂႃႇၽႃႇသႂ်ႇဢၼ်ၼၼ်ႉ ပိူၼ်ႈၽႃႇသႂ်ႇႁဝ်း ႁဝ်းၽႃႇသႂ်ႇပိူၼ်ႈ ႁဝ်းၽႃႇသႂ်ႇပိူၼ်ႈ ပိူၼ်ႈၽႃႇသႂ်ႇႁဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လီငိူင်ႉဝႄႈၵၼ်ၼေႃႈ။ ဝၼ်းဢင်ႇၵႃႇ ဢမ်ႇလီတေၸႃႉသိုဝ်ႉၶႃႈ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းသႂ်ႇတီႈၾႆး ၼၼ်ႉ ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃၶဝ်ႈမေႃၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီတေၸႃႉၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃးပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၶႆႇၵႆႇၶၼ်ၵႆႇတေႃႇ ဝၼ်းမိူဝ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ငိူင်ႉဝႄႈၶႃႈ မိူဝ်ႈၼႆႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ လဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉလီၼႃႈ တေၸႃႉႁႅၵ်ႈတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ဢဝ် ၶႅမ်ႉလီၼႃႈ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလႃႇ ၼႂ်းတိုၵ်းၼႂ်းလွၵ်းပႃး လွင်ႈၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် သမ်ႉၶႅၼ်းလီၶႃႈ မိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ တၢင်းႁိူဝ်ႈႁိူင်းပိူင်းသႂ် ၽႃႇတီႇသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီၼေႃႈ။ လႆႈတေၸႃႉႁဵတ်းႁႅၵ်ႈဝၼ်းမိူဝ်ႈၼႆႉယဝ်ႉ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 17 ဢၵျူဝ်းၼမ်ႉတွၼ်း ပိူၼ်ႈႁွင်ႉဝႃႈပဵၼ်လႃႇၸႃႇယၢမ်း ဢမျၢတ်ႈၼမ်ႉတွၼ်းလႆႈမိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၼႆႉ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈ။ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင်ပႃး ပဵၼ်ဝၼ်းၸေႇယထိထိ တေၸႃႉႁဵၼ်းႁူႉပၢႆႁူႉပၢႆမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ၶႅမ်ႉလီၼႃႇၶႃႈ မိူဝ်ႈၼႆႉ။ သၢႆၶူၼ်ႁူဝ်ၵေႃႈလႆႈ ၼႂ်းဝၼ်းမိူဝ်ႈၼႆႉၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉၸႆးပြႃႇၵၢၼ် မိူင်းၽၢင်ၶႃႈၼေႃႈ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈတေလႆႈၵႃးမႂ်ႇယဝ်ႉၶႃႈ ၸူမ်းၸွမ်းၶႃႈ ႁွမ်သိမ်းၵၼ်မႃး ၽူဝ်လႄႈမေး မေးလႄႈၽူဝ် ပုၵ်ႈၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃး လႆႈမႃး 5 ပီပၢႆယဝ်ႉ ပိူၼ်ႈလႆႈပုၵ်ႈၸေႃႇၵၼ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆဢေႃႈ ၵႂႃႇတီႈၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၼေႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ၼႂ်းဝဵင်းႁႅင် ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈမုင်ႈပွၵ်ႉ တီႈသၼ်ယွမ်သၢမ်ပူးၼၼ်ႉၶႃႈၼေႃႈ။ ပီႈၼွင်ႉတၢင်းမုင်ႈပွၵ်ႉၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ၵႂႃႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ၼမ်ႉၵႂၢမ်းၶွင်ၼၢင်းယွတ်ႈမိူင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ ၼွင်ႉယိင်းယွၼ်းမႃးတၢင်းလွႆလႅမ်ၶႃႈ ယဝ်ႉၵေႃႈတၢင်းပၢင်လူင်ၼေႃႈ ၽၢၵ်ႇတွၼ်ႈထိုင် ၵေႃႉႁၵ်ႉၵေႃႉၼိုင်ႈၶႃႈ ၵႂႃႇႁၢႆလၢႆပႅတ်ႈတၢင်းလႂ်ၵေႃႈဢမ်ႇႁူႉ မိူဝ်ႈလဵဝ်ၵေႃႈ ၽၢၵ်ႇတွၼ်ႈၼမ်ႉၵႂၢမ်းဝႆႉပၼ်ဝႃႈ ၼွင်ႉပႂ်ႉထႃႈယူႇၼႃႇ ၼႂ်းထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062-649-9249 ၵုမ်ႈၼွမ်းဝႆႈ ၶွပ်ႈၶုၼ်း ၵုင်ႇၵုၼ်း မုၼ်ငဝ်း ၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼေႃႈ၊ တႃႈၶီႈလဵၵ်း ပီႈၼွင်ႉတၢင်းမျႃႉဝတီႇ ပီႈၼွင်ႉတၢင်းယၢၼ်ႇၵုင်ႇၶႃႈ။ ယွၼ်းၵႂၢမ်းမႃးထႅင်ႈပုၵ်ႈၼိုင်ႈ ၵမ်းပေႃးတၼ်း တေၽုၺ်ႇပၼ် ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈၼေႃႈ။ ၵႂႃႇတီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆး ႁူင်းၾႆးမီးၼမ်ၼမ်ၼၼ်ႉၶႃႈၼေႃႈ။ တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၼေႃႈ။ ဝဵင်းၵဵင်းႁၢႆး ပၢၵ်ႇၵေႃႇလမ် ပၢၵ်ႇၵေႃႇတႆးယႂ်ႇ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉ ၽႂ်းဢိတ်းၼိုင်ႈၶႃႈ ဢွၵ်ႇဝႃႇၼႆႉ ပိူၼ်ႈတေတႆႈၵၼ်တင်းၼမ်ၼေႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢွၵ်ႇဝႃႇ ၼိုင်ႈပီမီးၼိုင်ႈပွၵ်ႈ ၽြႃးပဵၼ်ၸဝ်ႈလူင်းမိူင်း ၼိုင်ႈပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈ။ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ယဝ်ႉၵေႃႈ တၢင်းဢိူင်ႇဝဵင်းၶျႆး တီႈဢၼ်ၼႆႉၶႃႈ ဝၢၼ်ႈလၢႆးတႃႈလေႃႉ တီႈႁိူၼ်းပီႈၼၢင်းဝီႇလႆး ၶဝ်ႈၵႂႃႇၼႂ်းသဵၼ်ႈတၢင်းသွႆး 3 ဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းသွႆး 3 ၵိဝ်ႇ 3 ပွၵ်ႉ 3 ၼၼ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ယူႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလီၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ ဝဵင်းပႃႇပဝ်ႈ တၢင်းၸၢၼ်းတၢင်းတႂ်ႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈမီးပိတ်ႉၸေး ၵၢၼ်ႁဵတ်းၵွင်လီ ၵၢၼ်လီၵွင်မုင်ႈၵုသူဝ်ႇ ၸၢတ်ႈၼႆႉၸၢတ်ႈၼႃႈ ၵႂႃႇပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းမိူင်းပၢႆးၶႃႈၼေႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃးၶႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 11 ၸိူင်ႉၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈ တေမီးပွႆးၽြႃးလူင်းမိူင်း ပွႆးဢွၵ်ႇဝႃႇၼေႃႈ ပွႆးပွႆႇႁူင်းၾႆးမိၼ် ပွႆးယွၼ်းၵၼ်ႇတေႃး ပွႆးႁေႃႇၶဝ်ႈမုၼ်းၸွၵ်း ပွႆးတႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ ဢလူဝ်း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  ၽႂ်လႆႈၵၢတ်ႇလႆႈၵျႃႇၼႆႉၵေႃႈ ပဵၼ်ဢၼ်သီလၢႆတၢင်ႇတႅၼ်းၼႃႇ။ ပေႃးၸိူင်ႉၼင်ႇၼၼ် ၵမ်ႈၼမ်ၼမ် ပိူၼ်ႈလႄႇၵၼ်ၵႂႃႇပူႇၸေႃႇ ၽိတ်ႈပၢင်း တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပေႃႈလႄႈမႄႈ မႄႈလႄႈၽူဝ် ပေႃႈမႄႈလုၵ်ႈၼႆႉ ပိူၼ်ႈႁႂ်ႈလႆႈပူႇၸေႃႇၵူဝ်းၵႂၢႆႇတႆႈ ၼင်ႇႁိုဝ်ပၢၼ်ၵူၼ်းတေလႆႈႁူမ်ၸူမ်းႁပ်ႉတွၼ်ႈ ပႂ်ႉၵူမ်ႈၶွမ်ႈၼွမ်းဝႆႈ တေႃႇပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈ ၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇ ၵႂႃႇမိူင်းသဝၼ်ပုၼ်ႉသေလႄႈ မိူဝ်းလုမ်းလႃး ၽူႈပဵၼ်မႄႈၸဝ်ႈၵျေးၸူး ထိုင်လႆႈဝႃႈ 3 လိူၼ် 90 ဝၼ်းယဝ်ႉ ၸဝ်ႈႁဝ်းတေၵႂႃႇလူင်းမႃး ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 31 လိူၼ် 11 လွင်ႈ 1 ၶမ်ႈၼၼ်ႉၼေႃႈ။ ႁဝ်းတေလႆႈပႂ်ႉၵူမ်ႈၶွမ်ႈၼွမ်းဝႆႈ ၵူမ်ႈၶွမ်ႈၵၢပ်ႈဝႆႈဢဝ် ၵုင်ႇၵုၼ်းမုၼ်ငဝ်းၸဝ်ႈႁဝ်း ယႃႇပေလႆႈၵၢတ်ႇလႆႈၵျႃႇ။ ၵူၺ်းၼႃႇ လွင်ႈယွၼ်းၵၼ်ႇတေႃးၼၼ်ႉ ပႂ်ႉႁႂ်ႈဢွၵ်ႇဝႃႇယဝ်ႉ ၸင်ႇၵွႆႈၵၼ်ႇတေႃးၼေႃႈ။ ႁႂ်ႈပူႇသိၼ်ၼၢႆးသိၼ်ႁဝ်း လႆႈၵျၢင်ႉလီၵမ်လီသေလႄႈ ၸင်ႇၵွႆႈလႆႈၵူမ်ႈၶွမ်ႈၼွမ်းဝႆႈ မဵတ်ႉတႃႇမင်ႇၵလႃႇ ပၼ်တင်းသွင်ပႃႈသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ၵမ်ႈၵူဝ်ၶၢဝ်းယၢမ်း ပေႃးပီႈၼွင်ႉႁဝ်းၶႃႈ ယွၼ်းၽုၺ်ႇပၼ်ပီႈၼွင်ႉႁဝ်းၶႃႈ ၸိူဝ်းၸႃႉပႂ်ႉထႃႈထွမ်ႇငိၼ်းၵၼ် လႆႈယွၼ်းၵႂၢမ်းၶွင် ၸၢႆးၶုၼ်သႃႇဢွင်ႇ ၼႂ်းၵႂၢမ်းမၢၼ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ သဵၼ်ႈသၢႆလူဝ်ႇဝိူဝ်ႇ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သိမ်မြေကိုရောက်စဉ် ဆုံတွေ့ခဲ့ရတဲ့သူရဲ့ ချစ်သောရင်ဟော်မြဲ ရင်နာချစ်စကားတွေ ရင်ဖွင့်ပြောမိခဲ့ရင်လေ သူ့ကိုမုန်းသွားလိမ့်မလား အချစ်ဆုံးကိုပြောပါရစေ ရင်နာချစ်စကားသံတွေ ထာဝစဉ်မီးအတွက်ပါလေ ဒါပေမဲ့ ခင်ဗျားတော့တို့ဖြစ်ဟာ လွမ်းစရာလေးတစ်ခုပါကွယ် မျှော်နေမယ် မျှော်နေမယ် ချစ်ကလေးရဲ့ ချစ်ခွင့်ပေးခဲ့ပါလား သိမ်မြေကိုရောက်စဉ် ဆုံတွေ့ခဲ့ရတဲ့သူရဲ့ ချစ်သောရင်ဟော်မြဲ မကို တွေ့ရင် သူ့စိတ်တွေကို အနေဝေးလို့ မသွားသေးခင် အကြင်နာနေပေးပါလား မျှော်လင့်ရင်း စောင့်နေမယ်။ သိမ်မြေကို ရောက်စဉ် ဆုံတွေ့ခဲ့ရတဲ့ သူရဲ့ ချစ်သော ရင်ခုန်ရဲ့ အကြင်နာချစ်စကားတွေ ရင်ဖွင့်ပြောမိခဲ့ရင်လေ သူ့ကို မုန်းသွားလေမလား အချစ်ဆုံးကို ပြောပါရစေ ရင်မှာ ချစ်စကားသံတွေ ထာဝစဉ် မီးအတွက်ပါလေ။ ဒါပေမဲ့ ခင်ဗျားတော့ တို့ဖြစ်ဟာ လွမ်းစရာလေးတစ်ခုပါကွယ်။ မျှော်နေမယ် မျှော်နေမယ် ချစ်ကလေးရဲ့ ချစ်ခင်ပေးခဲ့ပါလား။ သိမ်မြေကို ရောက်စဉ် ဆုံတွေ့ခဲ့ရတဲ့ သူရဲ့ ချစ်သော ရင်ခုန်ရဲ့ ဌာနေပြန်သွားရင် တို့များ မတွေ့ကြတော့မှာကို တွေ့ရင် သူ့စိတ်တွေကို အနေဝေးလို့ မသွားသေးခင် အကြင်နာလေး ပေးပါလား မျှော်လင့်ရင်း စောင့်နေမယ်။ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉဢမဵဝ်းႁဝ်းၶႃႈ တီႈလႆႈထွမ်ႇတဵဝ်းငဝ်း တေႃႇထိုင်ပၢႆးသျႄးပၼ် ၵူႈမိူဝ်ႈၵူႈဝၼ်း။ ပီႈၼွင်ႉႁဝ်းၶႃႈ တႃဝုၼ်းပုၼ်ႈၽွၼ်း တီႈလႆႈၽုၺ်ႇပၼ်ၵႂႃႇၵေႃႈ ၼမ်ၵႂၢမ်းၶွင် ၸၢႆးၶုၼ်သႃႇဢွင်ႇ ၽူႈၶဵၼ်ၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်း ထႅင်ႈၵေႃႉၼိုင်ႈၶႃႈ။ ဢလူဝ်းလူဝ်း ႁွင်ႉၵႂၢမ်းလွင်ႈတၢင်းႁၵ်ႉၼႆႉ ၶႅၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢမ်ႇဝႃႈတၢင်းပဵၼ်ၵူၼ်း ပဵၼ်ၽႃႇသႃႇလႂ်ၵေႃႈယဝ်ႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၼင်ႇႁိုဝ်ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး တေလီတေၵျႃႉၵႂႃႇ ႁႂ်ႈပိူၼ်ႈမႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၶိူဝ်းတႆးႁဝ်းၼမ်ၼမ်သေလႄႈ ၽႃႇသႃႇၽိင်ႈထုင်းၶိူဝ်းတႆး တေလႆႈၽႄႈလိုဝ်းလင်ၵႂႃႇၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၼေႃႈ ၵႂႃႇတီႈဢၼ်ၼႆႉၶႃႈ တၢင်းထမ်ႈပႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ယူႇယၢၼ်ၵႆၵၼ်ၼႆၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်း ပိူၼ်ႈတေတႆႈၵၼ်တင်းၼမ်ၼေႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ၵႂႃႇတီႈဝၢၼ်ႈမႆႉငႄႉလွႆၶေႃၼေႃႈ။ ၼႂ်းဝဵင်းၶုၼ်ယူမ်းဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ မီးတီႈလဵဝ်ၵူၺ်းၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵႂႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈ တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉထႁူး ဝၼ်းပုတ်ႉ တီႈ 18 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းတႄႉ တေပဵၼ်လိူၼ် 11 မႂ်ႇၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ လိူၼ် 11 ပဵၼ်လိူၼ်မၵ်ႉၶမ်း ၵူၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႉၵၼ်ငိူင်ႉဝႄႈ သွင်လုၵ်ႈဝၼ်းၼႆႉၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မိူၼ်ၼင်ႇလိူၼ် 11 မူၼ်းဢွၵ်ႇဝႃႈ ၵႂႃႇသိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉ။ ၵေႃႈပဵၼ်ပုၼ်ႈၽွၼ်းလီ တႃႇတီႈတေလႆႈတႆႈတဵၼ်းတႆႈဢၢင်း ဢႃႇၼႃႇလိူၼ်မူၼ်း ပေႇဝၼ်းပႅတ်ႇ ယဝ်ႉၵေႃႈ ဝၼ်းၽြႃးလူင်းမိူင်း တၼင်းလႃႇ ဝၼ်းၸၼ်ထီႉ 30 ပီႈၼွင်ႉႁဝ်းၶႃႈၼေႃႈ။ ဢႃႇၼႃႇလိူၼ်မူၼ်း ပေႇဝၼ်းပႅတ်ႇယူႇယဝ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ထႅင်ႈဝၼ်းၼိုင်ႈၶႃႈ။ ၵူၺ်းၼႃႇဝႃႈ ပွၵ်ႈတႃႇႁူးမႃႇသႃႇပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈၼေႃႈ။ မိူဝ်ႈၽုၵ်ႈတေၵႂႃႇ ၽုၵ်ႈၸေႃႇမႃးဝႆႉ ပေႃႈၸေးလေး လူဝ်ႇ ပီပူၼ်ႉမႃး ဢမ်ႇတၼ်းလႆႈတႆႈ မိူၼ်ၼင်ႇပိူၼ်ႈဢႃႈ။ မိူၼ်ၼင်ႇပေႃႈၸေးလေးဝႃႈ ႁၢင်ႈႁႅၼ်းဝႆႉ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ။ လႆႈၶႃႈ ၵျွင်းဝတ်ႉၽြႃးသိင် ယူႇၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းဢေႃႈ၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃးလီၼေႃႈ၊ ဢမ်ႇလီတေၸႃႉ ယႃႉထူမ်ဝဵၵ်ႉၸွၼ်ႉ သိုဝ်ႉၶၢႆတီႈလိၼ် ငိူင်ႉဝႄႈၵၼ်ၼေႃႈ။ ယႃႉၼႃးလိၼ် ထူမ်ၼႃးလိၼ် ယႃႇပေႁဵတ်း မိူဝ်ႈၽုၵ်ႈငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ မိူဝ်ႈၽုၵ်ႈ သိုဝ်ႉသတ်းမႃးလဵင်ႉလႆႈ ငိူင်ႉဝႄႈမူမဵဝ်းလဵဝ်။ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီ လီလွင်ႈၸွမ်းသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပိူၼ်ႈတေတီႈ ပိူၼ်ႈတေၽဵဝ်ႈၵၼ်ယဝ်ႉ ပိူၼ်ႈတေႁၢင်ႈႁႅၼ်းပူၵ်း ၶဵင်ႇတၢင်ႇပုတ်ႈၵၼ်ယဝ်ႉ။ မိူဝ်ႈၽုၵ်ႈၶႅမ်ႉလီၼႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီဢေႃႈ။ ပဵၼ်ဝၼ်းမႁႃႇသတေႃးၵ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ၸဝ်ႈဝၢၼ်ႈၸဝ်ႈမိူင်း ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ ပီႈၼွင်ႉႁဝ်းၶႃႈ။ ၶိင်ႇၼႃႇလီ ၵွင်းမွင်းယၢမ်း တႃႇတီႈတေတေႃႉ ဢဝ်ပိတ်ႉၸေးၽၢၵ်ႇဝႆႉ တေႃႉၶဝ်ႈႁိူၼ်းၶဝ်ႈယေး 9 မူင်းၵၢင်ၼႂ် တေႃႇပေႃးထိုင် 10 မူင်းၶႂၢႆး ဝၼ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတွင်ႇၵျီးၼေႃႈ မႃးလႄႇလၢင်းၶိူဝ်း မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၶွင်ၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇဝဵင်း မိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ် 8 ၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ မိူင်းတႆးလႄႈမိူင်းထႆးၵေႃႈယဝ်ႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ် တင်းယိင်းလႄႈၸၢႆး ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇပုၵ်ႉၸေႃႇၶွင်တႄႉတႄႉမႃး တႆးႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး၊ မွင်ၵေႃႉလႆႈတၢင်းယူႇလီ၊ မွင်ၵေႃႉလႆႈပူၼ်ႉတၢင်းၶီတၢင်းလိူတ်ႇတၢင်းမႆႈ၊ မွင်ၵေႃႉလႆႈတၢင်းႁၵ်ႉတၢင်းပႅင်း၊ မွင်ၵေႃႉၶမ်ႈၼႂ်မိူင်းလႅင်း ဢူဝ်း ပိူၼ်ႈလႆႈမူၼ်ႈလႆႈပျေႃႇ ၽူဝ်လႆႈမေး မေးလႆႈၽူဝ် ပိူၼ်ႈလႆႈယူႇၵိၼ်ၸွမ်းၵၼ်ၵႂႃႇ ၸွႆႈၵၼ်ႁဵတ်း ၸွႆႈၵၼ်ႁၢင်ႈ ၸွႆႈၵၼ်သၢင်ႈ ၸွႆႈၵၼ်ပွင် တူၵ်းထွင်ႇဝၢၼ်ႈမိူင်းလႂ် ဢမ်ႇတုၵ်ႉၶယၢပ်ႇၵိၼ် ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီ ႁႂ်ႈပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ၼပ်ႉယမ်ၵူဝ်းၵႂၢႆႇ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၸႃႉ ဝႃႇသၼႃႇ ထုၵ်ႇၵုသူဝ်ႇထိုင် ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းမႃးယဝ်ႉ ပဵၼ်ပုၼ်ႈၽွၼ်းလီ ယွၼ်းဢဝ်ၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၽိတ်ႈပၢင်းၵုသူဝ်ႇၽွၼ်းလီ ပႃႇရမီႇ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸဵဝ်းလႆႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႈ တိုင်ႈၵၢဝ်ႇလွင်ႈလႂ် ပၢတ်ႈထၼႃႇၵၢင်ၸႂ်ၼၼ်ႉ ႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႈၼင်ႇၵၢင်ၸႂ် ၵျိူၵ်ႈၵုသူဝ်ႇၽွၼ်းလီၼၼ်ႉ မျႃႉထွၵ်ႈမျွၵ်ႈပၼ် ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႈ တိုင်ႈၵၢဝ်ႇယဝ်ႉ လႆႈၸၢမ်ႇၸေႈၸိမ်ႇ ယူႇၸွမ်းတၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ထၢမ်ၼွင်ႉၼွင်ႉဝႃႈၼေႃႈ လိုမ်းၵၼ်ၵႂႃႇယဝ်ႉၼေႃႈ ၼႄႇလႄႈၼႃႇ ဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း